မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 26 လိူၼ်ထူၼ်ႈ 5 2025 ၼႆႉၶႃႈဢေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းလွႆ TNLA ၼႆႉၶႃႈ တေႁဵတ်းပၼ်မၢႆၽၢင်ၵူၼ်းၵိုၵ်းမိူင်း ၼႂ်းၸႄႈဝဵင်းဢၼ်ၶဝ်ၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်း လွင်ႈတူင်ႉၼိုင်သိုၵ်းလွႆ TNLA ၶဝ်ၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ ၼႂ်းၸႄႈဝဵင်းဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း PSLF TNLA ၶဝ်ၵုမ်းၵမ်ဝႆႉၼၼ်ႉ ယူႇတီႈႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း IDTL တေဢဝ်ပုၼ်ႈၽွၼ်းႁဵတ်းပၼ်ဝႂ်ယူႇသၢင်ႈၵိၼ်သဝ်း ဢမ်ႇၼၼ် မၢႆၽၢင်ၵူၼ်းၵိုၵ်းမိူင်း ပၼ်ၵူၼ်းမိူင်းၼႂ်းပိုၼ်ႉတီႈၼႆယူႇၼႆၶႃႈ။ ၽူႈမီးပုၼ်ႈၽွၼ်းၽၢႆႇၵူတ်ႇထတ်းၵူၼ်းၶဝ်ႈမိူင်းၵေႃႉၼိုင်ႈ လၢတ်ႈၼႄတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ ႁဝ်းၶႃႈတေႁဵတ်းပၼ်မၢႆၽၢင်ၵူၼ်းဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈဢၼ်ႁဝ်းၶႃႈၵုမ်းၵမ်ၸိူဝ်းၼၼ်ႉၶႃႈဢေႃႈ။ လိူဝ်သေၼၼ်ႉ ၼင်ႇႁိုဝ်ႁဝ်းၶႃႈတေႁဵတ်းဢွၵ်ႇလႆႈသၢႆမၢႆ ပႂ်ႇမုင်ႉႁေႃႁိူၼ်းၵေႃႈ ၽၢႆႇႁဝ်းၶႃႈတေၸႅတ်ႈတူၺ်းႁူဝ်ၼပ်ႉၵူၼ်းသေလႄႈ ႁဵတ်းသၢင်ႈၵႂႃႇယူႇၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ၼႂ်းတွၼ်ႈၶၵ်ႉၵၢၼ်မၼ်းတႄႉၵေႃႈ ၼင်ႇႁိုဝ်တေၵုမ်းၵမ် လွင်ႈၵူၼ်းမိူင်းၵႂႃႇမႃးၼႂ်းပိုၼ်ႉတီႈ ဢမ်ႇဝႃႈတေပဵၼ် ၸွမ်းလႅၼ်လိၼ်ဢေႇပႃး လွင်ႈၶဝ်ႈဢွၵ်ႇဝဵင်း ဢမ်ႇၸွမ်းမၢႆမီႈလႄႈ ထႅင်ႈဢၼ်ၼိုင်ႈသမ်ႉ ပဵၼ်မၢႆၽၢင်မၢတ်ႈပုင်ႇတိၼ်ႇ ဢၼ်တေၼႄသၢၵ်ႈသေႇလႆႈဝႃႈ ပဵၼ်မၢတ်ႈပုင်ႇတိၼ်ႇ ၵူၼ်းဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈသိုၵ်းလွႆၶဝ်ၵုမ်းၵမ် ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈပၵ်းပိူင်မၢႆမီႈၼႂ်းပိုၼ်ႉတီႈ လွင်ႈသဵၼ်ႈတၢင်းၶဝ်ႈ ပၢႆးမၢၵ်ႈမီး လွင်ႈပၢႆးပိင်ႇၺႃႇလႄႈ လွင်ႈပၢႆးယူႇလီလႄႈ လွင်ႈၵမ်ႉၸွႆႈၵၢၼ်ယူႇသၢင်ႈၵိၼ်သဝ်းၸိူဝ်းၼႆႉ ဢမ်ႇႁိုင်သင်ၼႆႉ တေသိုပ်ႇႁဵတ်းသၢင်ႈၵႂႃႇယူႇ ဝႃႈၼႆၶႃႈ။ ပူၼ်ႉမႃးမိူဝ်ႈၼႂ်းလိူၼ်ထူၼ်ႈ 4 2025 ၼၼ်ႉ ယူႇတီႈႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း မိူင်းတဢၢင်းၼႆၶႃႈၼေႃႈ လႆႈၵဵပ်းၵူၼ်းမႂ်ႇသေလႄႈ ၶိုၼ်းပိုတ်ႇပၼ်ပၢင်သွၼ် ၵဵဝ်ႇၵပ်းၶၵ်ႉၵၢၼ်တႃႇႁဵတ်းၵၢၼ်ၼႂ်းလုမ်းလဝၵၼႆယူႇ။ ထိုင်မႃးၼႂ်းဝၼ်းထီႉ 16 လိူၼ်ထူၼ်ႈ 5 2025 ၼႆႉ ပၢင်သွၼ်ပဵၼ်ဢၼ်ယဝ်ႉတူဝ်ႈသေလႄႈ တီႈၼႂ်းပၢင်သွၼ်ပွၵ်ႈၵမ်းၼႆႉ မီးၵူၼ်းၶိုၼ်ႈႁွတ်ႈ ၶိုၼ်ႈႁဵၼ်းသွၼ်ယူႇ 51 ၵေႃႉၼႆၶႃႈ။ ၼွၵ်ႈလိူဝ်သေၼႆႉၵေႃႈ ၼင်ႇႁိုဝ်တေမီးၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၶဝ်ႈႁူမ်ႈႁဵၼ်းထႅင်ႈၼၼ်ႉၵေႃႈ ယူႇတီႈတၢင်းတပ်ႉသိုၵ်းတဢၢင်း တိုၵ်ႉၶတ်းၸႂ်ႁဵတ်းသၢင်ႈၵႂႃႇထႅင်ႈယူႇၼႆၶႃႈ။ ဢၼ်ၼႆႉၵေႃႈပဵၼ် တၢင်းၽၢႆႇသိုၵ်းတဢၢင်းၶဝ်ၼႆၶႃႈၼေႃႈ တေႁဵတ်းပၼ်မၢတ်ႈပုင်ႇတိၼ်ႇ မိူင်းတဢၢင်းၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းလုၵ်ႉၽိုၼ်ႉသိုၵ်းမွၼ်းၼႆၶႃႈၼေႃႈ သွင်တပ်ႉသိုၵ်း NMSP AD လႄႈတင်း MLA ႁူမ်ႈႁွမ်းၵၼ်သေလႄႈ တေပေႃႇပဵၼ်မႃးတပ်ႉသိုၵ်းမွၼ်း ဢၼ်ပႃးၵူႈမူႇၵူႈၸုမ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 24 ၼႆႉ ပႃႇတီႇမိူင်းမွၼ်းမႂ်ႇၼႆၶႃႈၼေႃႈ သၢၼ်ၶတ်းၸဝ်ႈဢႃႇၼႃႇသိုၵ်းမၢၼ်ႈ NMSP AD လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MLA ႁူမ်ႈၵၼ်သေ ၶွတ်ႇၽွတ်ႈပဵၼ်တပ်ႉသိုၵ်း ယႃႇမၺမွၼ်းၼႆၶႃႈၼေႃႈ ၼၼ်ႉယဝ်ႉ လႆႈပိုၼ်ၽၢဝ်ႇဢွၵ်ႇမႃးၼင်ႇၼႆ။ ၽူႈမီးပုၼ်ႈၽွၼ်း NMSP AD ၵေႃႉၼိုင်ႈလၢတ်ႈဝႃႈ ဢၼ်ၼႆႉပဵၼ်လွင်ႈႁူမ်ႇလူမ်ႈဢွၼ်တၢင်းသုတ်း တႃႇတေၵိူတ်ႇဢွၵ်ႇပဵၼ်မႃးတပ်ႉသိုၵ်းမွၼ်း ဢၼ်တင်းသဵင်ႈၶဝ်ႈပႃးၸွမ်းၼၼ်ႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၼၢႆႇၵွင်းၸၵႃး ၽူႈမီးပုၼ်ႈၽွၼ်းၽၢႆႇပွင်ၶၢဝ်ႇ NMSP AD လၢတ်ႈၵႂႃႇဝႃႈ ဢၼ်ၼႆႉပဵၼ်ၵၢၼ်ၽွမ်ႉႁူမ်ႈတပ်ႉသိုၵ်းမွၼ်း ပွၵ်ႈဢွၼ်တၢင်းသုတ်းၼႆၼၼ်ႉ ႁဝ်းၶႃႈလၢတ်ႈလႆႈယူႇ။ ၸိူဝ်းဢၼ်ၶဝ်ႈႁူမ်ႈယူႇၼၼ်ႉ ပဵၼ်ၸိူဝ်းဢၼ်ႁၢင်ႈႁႅၼ်းတူဝ်ႈတၼ်းဝႆႉၼၼ်ႉၵူၺ်း။ တၢင်ႇတပ်ႉဢၼ်ၵိုတ်းဝႆႉၼၼ်ႉတႄႉၵေႃႈ ၽၢႆႇၵၢၼ်မိူင်းၶဝ်ပႆႇတူဝ်ႈတၼ်းလႄႈ တေႃႈလဵဝ်ၶဝ်ဢမ်ႇပႆႇၸၢင်ႈၶဝ်ႈႁူမ်ႈပႃးၵူၺ်း။ ၵူၺ်းၵႃႈၸိူင်ႉႁိုဝ်ၼႆၵေႃႈ တီႈတႄႉမၼ်း ၸွမ်းၼင်ႇလႆႈႁၼ်တႄႉၵေႃႈ ၶဝ်ၵေႃႈ ပူးတွႆႇႁဝ်းၶႃႈသေ ၶဝ်ႈတိုၵ်းမိူၼ်ၵၼ်ယူႇ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 19 လိူၼ်တီႇသႅမ်ႇပႃႇ 2024 ပူၼ်ႉမႃးၼၼ်ႉၵေႃႈ တပ်ႉသိုၵ်းလုၵ်ႉၽိုၼ်ႉမွၼ်းသီႇၸုမ်း ႁူမ်ႈၵၼ်ပိုၼ်ၽၢဝ်ႇ ၽုတ်းဢွၵ်ႇပဵၼ်မႃးတပ်ႉသိုၵ်းမွၼ်းဢၼ်လဵဝ် ဢၼ်ပႃးတပ်ႉသိုၵ်းလုၵ်ႉၽိုၼ်ႉမွၼ်းတင်းသဵင်ႈၼၼ်ႉယူႇၼႆၶႃႈ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MNLA AD တပ်ႉၵႅတ်ႇၶႄမိူင်းမွၼ်း MSDF လႄႈ တပ်ႉသိုၵ်းပူတ်းပွႆႇမိူင်းမွၼ်း MLA လႄႈတင်း တပ်ႉသိုၵ်းလုၵ်ႉၽိုၼ်ႉမိူင်းမွၼ်းၸိူဝ်းၼႆႉ လႆႈၸႂ်ၵၼ်သေလႄႈ ႁူမ်ႈၵၼ်ပိုၼ်ၽၢဝ်ႇဝႆႉၼႆၶႃႈဢေႃႈ။ ဝၢႆးသေၼၼ်ႉ ထိုင်မႃးၼႂ်းဝၼ်းထီႉ 24 လိူၼ်ထူၼ်ႈ 5 ၼႆႉ မီးၸုမ်းယိပ်းၵွင်ႈၵၢင်ႇမွၼ်း မိူၼ်ၼင်ႇ ပႃႇတီႇမိူင်းမွၼ်းမႂ်ႇ NMSP AD လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမွၼ်း MNLA AD လႄႈ တပ်ႉသိုၵ်းပူတ်းပွႆႇမိူင်းမွၼ်း MLA လႆႈႁူမ်ႈႁွမ်းၵၼ်သေလႄႈ ပေႃႇပဵၼ်မႃးတပ်ႉသိုၵ်းမွၼ်း လႃႇမၺႃႇ RMA ၼၼ်ႉၼႆၶႃႈ။ လွင်ႈႁူမ်ႈႁွမ်းၵၼ်ၼႆႉ လႆႈငိၼ်းဝႃႈ ပိူဝ်ႈတႃႇတေႃႇသူႈၸဝ်ႈဢႃႇၼႃႇသိုၵ်း ႁႂ်ႈမီးလွင်ႈၽဵင်ႇပဵင်းလႄႈ ႁႂ်ႈပေႃးပဵၼ်မႃးၸိုင်ႈမိူင်းမွၼ်း ဢၼ်မီးသုၼ်ႇၸတ်းသၢင်ႈႁၢင်ႈပွင်ႁင်းၶေႃ တဵမ်တဵမ်ထူၼ်ႈထူၼ်ႈၼၼ်ႉယူႇၼႆၶႃႈဢေႃႈ။ ၼၢႆႇၵွင်းၸၵႃးလၢတ်ႈဝႃႈ ပေႃးဝႃႈဢဝ်ၵၢၼ်မိူင်းၼမ်းၼႃႈဝႃႈတႄႉၵေႃႈ ႁဝ်းၶႃႈတေတိူဝ်းၶွတ်ႇၽွတ်ႈမုၵ်ႉၸုမ်းဝႆႉ ႁႂ်ႈပဵၼ်ၵႂႃႇပႃႇတီႇ NMSP AD ဢၼ်လဵဝ်။ ပေႃးဢဝ်ၵၢၼ်သိုၵ်းဝႃႈတႄႉၵေႃႈ တေၵႂႃႇပဵၼ်တပ်ႉသိုၵ်းမွၼ်း ယႃႇမၺႃႇမွၼ်းၼၼ်ႉၶႃႈဢေႃႈ ဝႃႈၼႆ။ ၸုမ်းဢွၼ်ႁူဝ်ၵၢၼ်မိူင်းလႄႈၵၢၼ်သိုၵ်း NMSP-AD ဢၼ်ပႃးၽူႈၼမ်းၼႂ်း MLA ၵေႃႇမတီႇၵၢၼ်မိူင်းၵၢၼ်သိုၵ်း NMSP-AD ၼၼ်ႉ လႆႈၶွတ်ႇၽွတ်ႈဝႆႉၽူႈၶဝ်ႈၸုမ်း 26 ၵေႃႉ လႆႈလိူၵ်ႈဝႆႉၽူႈၶဝ်ႈၸုမ်းဢွၼ်ႁူဝ်ၵၢၼ်မိူင်းၵၢၼ်သိုၵ်းၵဝ်ႈၵေႃႉ ႁူဝ်ပဝ်ႈပဵၼ်ၼၢႆႇၸေႇယႃႉ ၵႅမ်ႁူဝ်ပဝ်ႈပဵၼ်ၼၢႆႇလႃႉယီႇၵွင်း လႄႈ ၽူႈၼမ်းၼႂ်းပဵၼ်ၼၢႆႇပႃႉၺႃးလႄႇ ၸိူဝ်းၼႆႉဝႃႈၼႆၶႃႈ။ ၽၢႆႇၵၢၼ်သိုၵ်းတႄႉၵေႃႈ တႃႇတေႁဵတ်းသၢင်ႈၵၢၼ်သိုၵ်း RMA ၼၼ်ႉ လႆႈၶွတ်ႇၽွတ်ႈဝႆႉ ၶေႃႇမတီႇသိုၵ်း ဢၼ်မီးလုၵ်ႈၸုမ်းၸဵတ်းၵေႃႉသေလႄႈ ၽူႈၶဝ်ႈၸုမ်း မီးၵႅမ်ၸွမ်ႁၢၼ် ၸႃႇလုၼ်းထေႃး၊ ၵႅမ်ၽူႈၵွၼ်းသိုၵ်းၼိုင်ႈ ၸဝ်ႈသိုၵ်းလူင် ၸူဝ်းဝိၼ်း လႄႈ ၵႅမ်ၽူႈၵွၼ်းသိုၵ်း ၵႅမ်ၽူႈပွင်ၵၢၼ်သိုၵ်းသွင် ၸဝ်ႈသိုၵ်းလူင် ၵီႇသၢၼ်ႇ လႆႈဢၢပ်ႈပုၼ်ႈၽွၼ်းပၼ်ၸိူဝ်းၼႆႉယူႇၼႆၶႃႈ။ ဢၼ်ၵိုတ်းဝႆႉမိူၼ်ၼင်ႇ တပ်ႉသိုၵ်းလုၵ်ႉၽိုၼ်ႉမိူင်းမွၼ်း MSRF လႄႈတင်း တပ်ႉၵႅတ်ႇၶႄမိူင်းမွၼ်း MSDF ဢၼ်ၵိုတ်းဝႆႉၼႆႉ ယူႇၽၢႆႇတႂ်ႈ ၶွင်ႇသီႇၾႅတ်ႇတရႄႇမိူင်းမွၼ်း MSFC ဢွၼ်ႁူဝ်ၵၢၼ်မိူင်းၵႂႃႇ မီးၼင်ႇၼႆ။ ၵွပ်ႈပိူဝ်ႈၼၼ် သင်ဝႃႈ ၸုမ်းလုၵ်ႉၽိုၼ်ႉမွၼ်းသွင်ၸုမ်း ဢၼ်ဢဝ်ၵၢၼ်မိူင်းဢွၼ်ႁူဝ် MNSP-AD လႄႈတင်း MSRF ႁူမ်ႈမိုဝ်းၵၼ်လႆႈတဵမ်ထူၼ်ႈ ပေႃးၼႆၸိုင် လွင်ႈၽုတ်းဢွၵ်ႇပဵၼ်မႃး တပ်ႉသိုၵ်းလုၵ်ႉၽိုၼ်ႉမွၼ်းဢၼ်လဵဝ်ၼႆႉ တေပဵၼ်ၶေႃႈတွပ်ႇမၼ်းယဝ်ႉၼႆၶႃႈ။ ၵူၺ်းၵႃႈ တပ်ႉသိုၵ်းလုၵ်ႉၽိုၼ်ႉၼႆႉ ဢမ်ႇမီးၸိုဝ်ႈဢၼ်လဵဝ်သေတႃႉ တပ်ႉသိုၵ်းမွၼ်းသီႇတပ်ႉၵွင် ဢၼ်ႁူမ်ႈၵၼ်ၶွတ်ႇၽွတ်ႈမႃး မိူဝ်ႈၸၼ်ႇဝႃႇရီႇ 19 ဝၼ်းၼၼ်ႉတႄႉၵေႃႈ ႁူမ်ႈၵၼ်တူင်ႉၼိုင်ၼႂ်းၸႄႈမိူင်းမွၼ်း ပိုၼ်ႉတီႈတိတ်းၸပ်းၵၼ်ဝႆႉယူႇၼႆ ၼၢႆႇၵွင်းၸၵႃး လၢတ်ႈၼႄၼင်ႇၼႆ။ MLA ၼႆႉ ဝၢႆးသေလႆႈႁပ်ႉဢဝ် လွင်ႈသွၼ်ၵၢၼ်သိုၵ်း တမ်ႈတီႈတပ်ႉသိုၵ်းတဢၢင်း PSLF/TNLA ၼႂ်းၼႃႈတီႈသိုၵ်း TNLA ၶဝ်ယဝ်ႉ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉ လႆႈႁူမ်ႈပႃးၶဝ်ႈတိုၵ်းၸွႆႈသိုၵ်းလွႆ TNLA ၶဝ်သေ တိုၵ်းသိမ်းဢဝ်မိူင်းတႆးပွတ်းႁွင်ႇလႆႈ 10 ၸႄႈဝဵင်းပၢႆ။ ဝၢႆးသေၼၼ်ႉၵေႃႈ လႆႈၶိုၼ်းမိူဝ်းတူင်ႉၼိုင် ၼႂ်းပိုၼ်ႉတီႈလႅၼ်လိၼ်မိူင်းမွၼ်း လႄႈ မိူင်းယၢင်းၽိူၵ်ႇ ၸဵမ်မိူဝ်ႈၼႂ်းႁူဝ်ပီ 2024 ၼၼ်ႉသေယဝ်ႉ သၢႆသိုၵ်းၵႃႇလုၼ်ႇ ဢၼ်ထွၼ်တူဝ်ဢွၵ်ႇတီႈ MOD မိူဝ်ႈၸၼ်ႇဝႃႇရီႇ 29 ဝၼ်းၼၼ်ႉၵေႃႈ လႆႈၶဝ်ႈၸွမ်းၼႂ်းတပ်ႉသိုၵ်းပူတ်းပွႆႇမိူင်းမွၼ်း MLA ၵႂႃႇယူႇဝႃႈၼႆၶႃႈ။ ပႃႇတီႇမိူင်းမွၼ်းမႂ်ႇ ဢၼ်သၢၼ်ၶတ်းၸဝ်ႈဢႃႇၼႃႇသိုၵ်း NMSP-AD ၼႆႉ လႆႈၽၢတ်ႇဢွၵ်ႇပႃႇတီႇမိူင်းမွၼ်းမႂ်ႇ တီႈငဝ်ႈငုၼ်း ၵျႃႇဢိၼ်းသဵၵ်ႉၵီး မိူဝ်ႈၼႂ်းဝၼ်းထီႉ 14 ၾႅပ်ႉဝႃႇရီႇ 2024 ၼၼ်ႉသေလႄႈ လႆႈတႄႇတိုၵ်းတေႃးၸဝ်ႈဢႃႇၼႃႇသိုၵ်းမၢၼ်ႈမႃးသေယဝ်ႉ လႆႈတူင်ႉၼိုင်ၼႂ်းၼႃႈလိၼ်သိုၵ်းသီႇတီႈ ဢၼ်ပဵၼ် ၵျႃႇဢိၼ်းသဵၵ်ႉၵီး၊ ၵျၢႆႉမႃႇယေႃး၊ မႃႇတူင်ႇ လႄႈ ၸႄႈဝဵင်းမေႃႇလမႅင်ႇ၊ တၢၼ်ႇၽိဝ်ႇၸယႅတ်ႉ လႄႈ ၸႄႈဝဵင်းယေး ၸႃႉၵႂႃႇ ၸိူဝ်းၼႆႉဝႃႈၼႆၶႃႈ။ တပ်ႉသိုၵ်း MSRF ၼႆႉၼႆၶႃႈၼေႃႈ ပိူင်လူင်မၼ်း တူင်ႉၼိုင်ဝႆႉၼႂ်းၸႄႈမိူင်းမွၼ်း တွၼ်ႈပွတ်းၸၢၼ်း MLA လႆႈႁပ်ႉပၢင်သွၼ်ၵၢၼ်သိုၵ်း တီႈတပ်ႉသိုၵ်းတဢၢင်း PSLF/TNLA ၼႂ်းပိုၼ်ႉတီႈတဢၢင်းသေလႄႈ လႆႈၶိုၼ်းမိူဝ်းတူင်ႉၼိုင်ၼႂ်းပိုၼ်ႉတီႈလႅၼ်လိၼ်မိူင်းမွၼ်း လႄႈ မိူင်းယၢင်းၽိူၵ်ႇ ၸဵမ်မိူဝ်ႈႁူဝ်ပီ 2025 ၼႆႉမႃးယူႇၼႆၶႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်တပ်ႉသိုၵ်းမွၼ်းၶဝ်ၼႆၶႃႈၼေႃႈ ၵေႃႈမီးလွင်ႈႁူမ်ႈႁွမ်းၵၼ်ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႉလႅၵ်ႉ မႂ်ႇသုင်ၶႃႈ။